ႁဝ်းပဵၼ်တႆးႁေႃးတႆးတိၵ်းတိၵ်း ၵႃႈၶႂ်ႈႁူႉၵေႃႈ မၼ်းတေမႃးပဵၼ်ၼႂ်းၵႂၢမ်းမၼ်း ဢၼ်ၼၼ်ႉ တႆးၵျႃႉယဝ်ႉ။ ၶႄႇၶႂ်ႈႁူႉၵေႃႈ မႃးပဵၼ်ဢဝ်ၵႂၢမ်းတႆးႁဝ်း ၵႂႃႇပဵၼ်ၵႂၢမ်းၶႄႇထွမ်ႇၼၼ်ႉ ၼၼ်ႉႁွင်ႉတႆးၵျႃႉယဝ်ႉ။ ထႆးၶဝ်ၶႂ်ႈႁူႉၵေႃႈ မၢင်ၵမ်း ႁေႃးၵႂၢမ်းတႆးႁဝ်းတိၵ်းတိၵ်း ထႆးၶႂ်ႈထွမ်ႇၶႂ်ႈႁူႉၵေႃႈတႆး ထႆးမႃးပဵၼ်ဢဝ်ၵႂၢမ်းတႆး ၵႂႃႇပဵၼ်ၵႂၢမ်းၶဝ်ထွမ်ႇ ဢၼ်ၼၼ်ႉႁွင်ႉတႆးႁဝ်းၸႃႉ မၼ်းဝႃႈၼႆၼႃႇ။ ၵွပ်ႈပိူဝ်ႈၼၼ်လႄႈ ပေႃႈမုၼ်ထီးၼႆႉ ပဵၼ်ၵူၼ်းႁူႉၵႂၢမ်းထႆးပႆႇလႆႈၼႃႇ။ ၵတ်ႉၵႃႈႁူႉ ပေႃးႁူႉၵႂၢမ်းထႆး မၼ်းၸင်ႇတေပဵၼ်ၸိူင်ႉ ၸုမ်းလူင်ၸဝ်ႈထႆး ၸိူင်ႉမၼ်းဝႃႈၼႃႇ။ ၵတ်ႉၵႃႈႁူႉ မိူဝ်ႈတၢၼ်းဝၼ်းသွင်ဝၼ်းသၢမ်ဝၼ်းမႃး မႃးတႄႇမိူဝ်ႈၼႆႉ လႆႈမႃးလႄႈ လႆႈၵႂၢမ်းတႆးၼႆႉ ယိၼ်းၵျေႃႇငိၼ်းမူၼ်ႈၼႃႇ။ ၵေႃႈပဵၼ်ဢၼ်ၵဝ်ႇၼႃႇ ပေႃးႁဝ်းဢမ်ႇမေႃႁၵ်ႉႁႅင်းပႅင်းၵၼ် တေပဵၼ်မႃးၸိူင်ႉၼၼ်ၼႆၼႃႇ။ လိၵ်ႈမိူင်းၵေႃႈပဵၼ်လိၵ်ႈၶိုၼ် ၵူၼ်းမိူင်းၵေႃႈပဵၼ်ထႆးမူတ်းယဝ်ႉ။ ပေႃးဝႃႈယွၼ်းၼႆ ၶဝ်ပဵၼ်ၸိူင်ႉၼႃႇ ၽူမ်ၼႆႉ ထႆးၼွႆႉထႆးၼိူဝ်ၶပ်ႉ ၼႆၵမ်းလဵဝ်ၼႃႇ။ ပေႃးပဵၼ်ၼၼ် မီးယဝ်ႉၼႃႇ။ ၵူၼ်းမိူင်းဢၼ် ပေႃးဝႃႈဢသၢၵ်ႈ 60 လူင်းတႄႉၼႆႉ ၵႂၢမ်းမိူင်းၶဝ်ဢမ်ႇႁူႉယဝ်ႉ ဢမ်ႇႁူႉဝႃႈ ၼိုင်ႈ ဢမ်ႇမီးမိူင်း၊ သွင် ဢမ်ႇမီးလိၵ်ႈ၊ သၢမ် ဢမ်ႇမီးၵႂၢမ်းၼႃႇ ယွမ်းဢဝ်ၼႃႇ။ ႁဝ်းၵေႃႈပဵၼ်ဢၼ်ၵဝ်ႇၼႃႇ ပေႃးႁဝ်းမေႃယူႇသဝ်းႁွမ်းၽွမ်ႉၵၼ် တၵ်းပဵၼ်ၼိုင်ႈမႃးၵၼ် ပဵၼ်ဢမ်ႇႁၢင်ႉ ပဵၼ်တိၵ်းတိၵ်း။ တႄႉႁဝ်းပူၼ်ႉမႃး ပီမိူင်း 1400 ပီပၢႆၼၼ်ႉ ၼႂ်းဢႃႇသၢၵ်ႈပွတ်းဢွၵ်ႇပွတ်းတၢင်းၼၼ်ႉ ပဵၼ်တႆးၵႂႃႇၸိူင်ႉ မိူင်းၵဵင်းမႆႇမႃး မၼ်းတႄႉႁဝ်းမႃးတၢင်ႇ ၵဵင်းမႆႇ ၵဵင်းမႆႇ ဢမ်ႇၸႂ်ႈ ဢဝ်ၵဵင်းႁဵတ်းမႂ်ႇမႂ်ႇ ၸႂ်ႈဝႆႉ ထၢမ်ၶဝ် ၵဵင်းမႆႇပွင်ႇသင်ၼႆ ၵေႃႈဢမ်ႇလၢတ်ႈလႆႈ ဝႃႈၵဵင်းမႆႇၼႆႉ ၵဵင်းၵၢင်ၶဝ်ၵေႃႈ ပွၵ်ႈမီးတၢင်းၼႃႈ ၵၢင်ပိုတ်းၼႆႉ ၵၢင်ထိူၵ်ႈၵေႃႈ မီးတၢင်းလင် ၵၢင်ထိူၵ်ႈၵေႃႈ မၼ်းမီးဝႃႈႁိုဝ်ၼႃႇ ၵၢင်ပိုတ်းၼၼ်ႉ သၢႆလဵဝ်ဝႆႉ ပိုတ်းၵႂႃႇတၢင်းၼႃႈ ယၢဝ်းမၼ်းမီးသွၵ်ႇၶိုင်ႈ ၵဵင်းဝႆႉတၢင်းၼႃႈ ပေႃးႁူပ်ႉသႃႇၼႃႇၽြႃးၼႆႉ သႃႇၼႃႇၽြႃးပဵၼ်ၸဝ်ႈ ဢၼ်ဝႃႈ သႃႇၼႃႇမီးသၢမ်သႃႇၼႃႇ။ ၼိုင်ႈ သမ်ႇမႃႇတိတ်ႉထိ ႁၼ်တုၵ်ႉၶသဵတ်ႈၸႃႇ၊ သွင် သမ်ႇမႃႇသင်ႇၵပ်ႉပ ဝူၼ်ႉပၢင်းပႅတ်ႈ ႁဵတ်ႇသမုတယသဵတ်ႈၸႃႇ ဢတ်ႉတ ၼႆႉပဵၼ်သႃႇၼႃႇပုတ်ႉထၸဝ်ႈ။ သွင် သီႇလသႃႇၼႃႇ ပႃႇၼႃႇတိပႃႇ ဢတိၼ်ႇၼတႃႇၼႃႇ ဢမ်ႇႁဵတ်းယဝ်ႉ ဝူၼ်ႉဝႃႈ ဢၼ်ၼႆႉပဵၼ်သႃႇၼႃႇ ၵႂၢမ်းသင်ႇသွၼ်တႃႇပဵၼ်ၽီၼႆႉ ၵႂၢမ်းသင်ႇသွၼ်သႃႇၼႃႇပုတ်ႉထၸဝ်ႈ တႃႇပဵၼ်ဢရိယႃႇၵႂႃႇၼိပ်ႉပၢၼ်ႇ ၵႂၢမ်းသင်ႇသွၼ် သီႇလသႃႇၼႃႇ ႁွင်ႉဝႃႈ သီႇလသႃႇၼႃႇ တႃႇႁဝ်းၵူၼ်းႁဝ်းလႆႈပဵၼ်ၵူၼ်းၶိုၼ်းၼႆႉ ၵႂႃႇပဵၼ်ၽီ။ ပေႃးမီးသိၼ်သီႇလသဵၼ်ႈ ဢမ်ႇႁၵ်းဢမ်ႇလႅဝ် ႁွၼ်မိူဝ်းပဵၼ်ၽီ။ သိၼ်ႁႃႈသဵၼ်ႈၼၼ်ႉ ပေႃးမီးယူႇသီႇသဵၼ်ႈ ႁဝ်းလႆႈၶိုၼ်းပဵၼ်ၵူၼ်းၼေႃႈ။ ၵမ်းၼႆႉ ပေႃးမီးသၢမ်သဵၼ်ႈမႃး မၼ်းပဵၼ်ၵူၼ်းငိူဝ်ႈၵူၼ်းငၢႆႈ။ ပေႃးႁဝ်းမီးသွင်သဵၼ်ႈၵႂၢႆး တေၵႂႃႇပဵၼ်တိသၢင်ႇပိတႃႇ။ ပေႃးမီးသီႇသဵၼ်ႈၵႂႃႇ ဢသုရၵေႇ ၼိရိယ ၼိရိယ ပဵၼ်ၵႂၢမ်းပႃႇလိ ထႆးၶဝ်ဝႃႈ ၼရူၵ်ႈ။ ထၢမ်ထႆးလူး ၼရူၵ်ႈပွင်ႇသင် ၼမ်ၼႃႇ။ မိူင်းၵဵင်းမႆႇထႆး ၼမ်ၼႃႇ ပိူၼ်ႈမႃးၵေႃႈ ၶဝ်ဝႃႈ ၼရူၵ်ႈ။ ထႆးႁဝ်းမႃး ငရၢႆး ငရၢႆးပဵၼ်သင် ႁဝ်းဢမ်ႇႁူႉ မၢၼ်ႈၵေႃႈႁူႉ ငႃးယေးၼႆႉ ပွင်ႇၵႂႃႇလိူတ်ႈမႆႈ။ တၢင်းလိူတ်ႈမႆႈၵၼ် ဢမ်ႇမီးတၢင်းၵတ်းယဵၼ်သေပွၵ်ႈ ပွင်ႇဝႃႈ ငႃးယေးၼႆႉ မၢၼ်ႈၶဝ် မၢၼ်ႈၵေႃႈဢမ်ႇႁူႉၵေႃႈ ၼိရိယ ဢၼ်ၼၼ်ႉ ပွင်ႇဝႃႈ ဢႃႇရယ မုင်ႈမွင်းတၢင်းၵတ်းယဵၼ်ယူႇ ၵူႈၶိင်ႇၵူႈယၢမ်း ၵူႈၽၢၵ်ႇမႅၼ်ႈ ပႅတ်ႈတၢႆဢၼ်မိုဝ်း ၼီႉဢမ်ႇလႆႈ။ ဢၼ်မုင်ႈမွင်းတၢင်းၵတ်းယဵၼ်ယူႇလႄႈ ဢမ်ႇလႆႈသေဢိတ်းၼၼ်ႉ ပဵၼ်ၼိရိယ မိူင်းငရၢႆး ထႆးဝႃႈ ၼရူၵ်ႈ။ ၼရူၵ်ႈၵေႃႈၼၼ်ႉ ပဵၼ်ၵႂၢမ်းထႆးဢမ်ႇၸႂ်ႈ ပဵၼ်ၵႂၢမ်းထႆးဢမ်ႇၸႂ်ႈ ပဵၼ်ၵႂၢမ်းပူႇရၢၼ်ႇပၢၼ်ၵွၼ်ႇ ပေႃးမႃးၼၼ်ႉ ပဵၼ်မိူဝ်ႈၶွမ်ၶဝ်မႃး ပဵၼ်ပုတ်ႉထၽႃႇသႃႇ မႃးဢုပ်ႉပိူင်ႇမိူင်းထႆး ပူၼ်ႉမႃး 900 ပီယဝ်ႉ။ ၼရူၵ်ႈ ပဵၼ်ၵႂၢမ်းထႆးလၢတ်ႈၼႃႇ။ မိူဝ်ႈလဵဝ်ပဵၼ်ၶမဵၼ်ယူႇ ၵႂၢမ်းၶမဵၼ်ၼႆႉ ၵႂၢမ်းၵူၼ်းမိူင်းထႆးႁဝ်းၼႆႉ ယိင်ႈ ၵႂၢမ်းၶမဵၼ် ၶမဵၼ်ပဵၼ်ၵႂၢမ်း ဢမ်ႇၸႂ်ႈၵႂၢမ်းၶဝ် ၵႂၢမ်းမၢၼ်ႈ ၵွပ်ႈပိူဝ်ႈမၢၼ်ႈလႆႈမႃး ၶုၼ်မိူင်းထႆး မိူင်းၵဵင်းမႆႇ ၵုင်းထဵပ်ႈ ပီမိူင်းၵၼ် 5 6 7 ပီလူး လေႃးလႄးၵၼ်ၼႆၼႃႇ။ ၶမဵၼ်ၼႆႉ ၵွပ်ႈပိူဝ်ႈၶဝ် လႆႈမႃးႁဵတ်းၶုၼ်မိူင်းထႆး ဢဝ်ၵႂၢမ်းၶဝ်ပႄႉတဵၼ်းၵႂႃႇ။ ဢွၼ်တၢင်းပူၼ်ႉမႃး ၸင်ႇမိူၼ်တႆးႁဝ်း ၶမဵၼ်ၼႆႉ တူဝ်ၸွတ်ႇမိူင်းထႆး ဢုပ်ႉပိူင်ႇမိူင်းထႆးႁေယဝ်ႉၼႆႉ လႆႈပႃးမိူင်းထႆး ၵဵင်းတုင် ၽၢၵ်ႇတၢင်းဢွၵ်ႇၶူင်းၼႆႉ ပဵၼ်မိူင်းၶဝ်မႃးမူတ်း။ မိူင်းတေႃႇမိူင်းထႃးၼႆႉ ပဵၼ်မိူင်းၶမဵၼ်သဵင်ႈသဵင်ႈ။ မိူဝ်ႈလဵဝ် ၸႄႈၶဵင်ႇၶဝ် ႁႃလၢႆၵႂႃႇ ၵႂႃႇမႅၼ်ႈၶမဵၼ်ၼႆႉၼႃႇ၊ ၵႂႃႇမႅၼ်ႈၶမဵၼ်။ တႆးႁဝ်းၵေႃႈ ဢွၼ်တၢင်းပူၼ်ႉမႃးသေၼၼ်ႉထိုင် ၼႂ်းမိူင်းၶႄႇ ပဵၼ်ႁဝ်းၵႂႃႇမူတ်း။ တင်းၶႄႇတင်းတႆး တိုၵ်းၵၼ်မိူဝ်ႈလဵဝ်ၵေႃႈ ၶႄႇဢမ်ႇပေႉတႆးသေပွၵ်ႈ။ ႁဵတ်းၼၼ်လႄႈ ၶႄႇၼႆႉ ၶုၼ်ႁေႃၶမ်းလူင် မိူင်းထႆႇဝၢၼ်ႇၼၼ်ႉ လၵ်းလႅပ်ႈထႅမ်ၵႃႈႁႂ်ႈၽႅၼ်ၵၢၼ်ၼေႃႈ၊ ၵႃႈပဵၼ်လုၵ်ႈသိတ်းၶႄႇၶဝ် ဢၢတ်ႇႁူဝ်မိုၼ်ႇႁူဝ်သႅၼ်မၼ်းၼေႃႈ သွၼ်ပၼ်ၼေႃႈ၊ သူလႆႈၵႂႃႇႁဵတ်းလုၵ်ႈၶူဝ်းယွၵ်းၶူဝ်းယုင်ႇ ၵႂႃႇႁဵတ်းၶႃႈတႆးသဵင်ႈသဵင်ႈ။ ႁိူၼ်းတႆးဢၼ်မီးသိုၵ်းၵၼ် ၵႂႃႇယူႇၸွမ်းႁဵတ်းၶႃႈၶဝ်၊ ႁိူၼ်းၶုၼ်သိုၵ်းၶုၼ်ႁၢၼ်ၶဝ် တေႃႇထိုင်ၶုၼ်ႁေႃၶမ်းၼၼ်ႉ ၵႂႃႇႁဵတ်းၶႃႈၶဝ်သဵင်ႈသဵင်ႈ၊ တေၽဵဝ်ႈၶီႈၶဝ်ၵေႃႈၽဵဝ်ႈ တေၸုင်ယူႇၵေႃႈ တေၸုင် တေႁဵတ်းၶႃႈၶဝ်ၼႆႉ သွၼ်ပၼ်လုၵ်ႈသိတ်းမၼ်းၼေႃႈ။ ပေႃးသွၼ်လုၵ်ႈသိတ်းမၼ်းၼႃႇ လုၵ်ႈသိတ်းမႃးႁဵတ်းၶႃႈတႆးႁဝ်း ၼႂ်းမိူင်းမွင်ႇၵူဝ်းၼႆႉ မိူင်းၼႆႉပဵၼ်ၵူဝ်းရီးယႃးႁွင်ႇၼေႃႈ၊ မွင်ႇၵူဝ်းၼႆႉ ပဵၼ်ၵူဝ်းရီးယႃးတင်းႁွင်ႇမၼ်းၼႆႉ။ မႃးႁဵတ်းၶႃႈၶဝ် ဢၢႆႈၶႄႇၵူၺ်း ၶႂ်ႈတွႆႇၵေႃႈၶူဝ် ၵေႃႈတွႆႇ ၶူဝ်ႁႄႉ မၼ်းသွၼ်ဝႆႉယဝ်ႉလူး၊ ၶႂ်ႈလႃႇၵေႃႈလႃႇ ၶႂ်ႈပိတ်ႉၵေႃႈပိတ်ႉ ၸႂ်ႉၽဵဝ်ႈၶီႈၵေႃႈၽဵဝ်ႈ ၸႂ်ႉလၢင်ႉၶီႈၵေႃႈလၢင်ႉ ၸႂ်ႉလွႆးၶူဝ်းၵေႃႈလွႆး ၸႂ်ႉၶုတ်းၵေႃႈၶုတ်း ၸႂ်ႉဝဵၵ်ႈၵေႃႈဝဵၵ်ႈ ၶႂ်ႈၶၢဝ်းတၢင်း 3 ပီ။ ပေႃးၶၢဝ်းတၢင်း 3 ပီမႃး ၸႂ်ႉလိုမ်းတူဝ်မႃး ဢၵျွင်းၶႄႇၼၼ်ႉ ပဵၼ်သိုၵ်း ပဵၼ်ထႁၢၼ်ၶႄႇ ၶဝ်ဢမ်ႇႁူႉ။ ဢၢႆႈၶႄႇငိူဝ်ႈ ဢၢႆႈၶႄႇၽၢၼ် ဢၢႆႈၶႄႇၵွတ်ႇ မႃးႁဵတ်းၶႃႈႁဝ်းၼႆႉ။ ပေႃးလႆႈထီႇမႃး 3 ပီယဝ်ႉၼႆႉ ၶုၼ်ႁေႃၶမ်းၶႄႇ ၽႅၼ်ၵၢၼ်ၼႆႉ ၵေႃႇငႅၼ်းမၼ်း ၶဝ်ႈတမ် ၶဝ်ႈတမ် မၼ်းတေၶဝ်ႈတမ်ငႃး ၶဝ်ႈတမ်ၼဵဝ် ဢဝ်လိၵ်ႈၵၼ်သႂ်ႇၼႂ်းမၼ်းၼႆႉယဝ်ႉ။ ၼႂ်ၽုၵ်ႈ 5 မူင်းၵၢင်ၼႂ် လုၵ်ႉၽၼ်းတႆးသဵင်ႈသဵင်ႈ ႁဵတ်းၼၼ်ၼႆ။ ပေႃးၼၼ်ယဝ်ႉ ၵႃႈပဵၼ်လုၵ်ႈသိတ်းၶႄႇမၼ်း ဢၼ်ၵႂႃႇႁဵတ်းၶႃႈၵူၼ်းတႆး ၼႂ်းမိူင်းမွင်ႇၵူဝ်းၼၼ်ႉ ဢဝ်ၵႂႃႇပၼ်ၵိၼ်ၵူႈၵေႃႉ တေလႆႈၵိၼ် ပေႃးၵႂႃႇမႃးတူၵ်းမႃးၵိၼ်ၵူႈၵေႃႉ ၽိူဝ်ႇမႃးၵိၼ်ၼႆႉ ႁၼ်ဢဝ်ၼႃႇလိၵ်ႈ ၼႂ်ၽုၵ်ႈၼႆႉ ႁႃၽႃႉႁႃမႄႈသေ 5 မူင်း လုၵ်ႉၶိင်ႇလဵဝ်ၵၼ် ၽၼ်းတႆးသဵင်ႈသဵင်ႈ။ ပေႃးၼၼ်ၸိုင် ၶႄႇဢၼ်မႃးႁဵတ်းၶႃႈတႆးၼႆႉ ၼႂ်းၶၢဝ်းတၢင်းၵၢင်ႁဝ်းပႆႇဢွၵ်ႇ တႆးႁဝ်းတႅၵ်ႇယၢႆႈပၢႆႈ ၽၢတ်ႇၽႄပၼ်ၵႂႃႇမူတ်းဢေႃႈ။ ပၢႆႈလူင်းမႃး မႃးတႄႇမိူင်းထႆး သုၶူဝ်းထႆးပုၼ်ႉ၊ ပၢႆႈလူင်းမႃး မႃးတႄႇမိူင်းလၢဝ်း၊ ပၢႆႈလူင်းမႃးတႄႇမိူင်းတႆးႁဝ်း သဵင်ႈမိူင်းၵဵင်းဝီ ၼၼ်ႉ ၽဵင်ႇၶဵင်ႇဝီ တႅၵ်ႇယၢႆႈၵၼ်မႃးပဵၼ်တႆးလူင် တႆးၵၢင် တႆးယႂ်ႇ တႆးၼွႆႉ လုၵ်ႉတီႈၼၼ်ႈမႃးၼၼ်ႉၼႃႇ။ ပၺ်ႇၺႃႇႁဝ်းၼႆႉ တၢင်းဝူၼ်ႉႁဝ်း ႁဝ်းလဵၵ်ႉၵေႇမႃး သေမိူဝ်ႈၸၢတ်ႈၼၼ်ႉၼႃႇ တေႃႇႁွတ်ႈထိုင်ယၢမ်းလဵဝ် တၵ်းတိုၵ်ႉတႅမ်ႇ တၢင်းဝူၼ်ႉႁဝ်းၼၼ်ႉ ပႆႇၶိုတ်းပိူၼ်ႈ တေႁိုဝ်ႁႂ်ႈတႆးႁဝ်းၶိုတ်းပိူၼ်ႈ။ ပေႃးဝႃႈထီႇလဵတ်ႉ ထႅင်ႈ 3 ပီ တၢႆယဝ်ႉ။ ပေႃးဝႃႈတူၺ်းၸႃႇတႃႇ 81 တၢႆ၊ 81 တၢႆၵေႃႈ 96 တၢႆယဝ်ႉ။ ထႅင်ႈ 3 ပီ တေတေႃႇသူ တၢႆယဝ်ႉ။ ပေႃးၽြႃးပဵၼ်ၸဝ်ႈႁဝ်းမႃး ၵၢမ်ႇဢဝ်ပဵၼ် ၶႂ်ႈယူႇ 100 ပီၵေႃႈယူႇ 1000 ပီၵေႃႈယူႇလႆႈယူႇ။ ၵၢမ်ႇၼႆႉသင်ဢႃႈၼႆ ၼိုင်ႈ ဝီႇရိယ ဝီႇရိယၼႆႉ ဢၵုသူဝ်ႇၵဝ်ႇ ဢၼ်ၸဝ်ႈၵဝ်ႇႁဵတ်းမႃးတင်းလၢႆၼၼ်ႉ ယႃႇၶုၵ်းၶူၼ်ႉဝူၼ်ႉၶွပ်ႇမၼ်းသေပွၵ်ႈ။ ပႅတ်ႈ ႁဵတ်းဢီႈသင်မႃးၵေႃႈယဝ်ႉ လႄႈ ၵူၼ်းတၢႆ ပႃတၢႆ မူတၢႆ ၵႆႇတၢႆ ၸႃႉၵႂႃႇ လႄႈ လၵ်ႉလႆႈပိူၼ်ႈၸႃႉမႃး ဢၢၼ်ႇပီမၼ်း ယႃႇပေၶုၵ်းၸႂ်ၵႆတူဝ်မၼ်းသေပွၵ်ႈ။ တႃႇတေၼၢၼ်းတၢႆၼႃႇ။ သွင်ၼႆႉ တၢင်းၼႃႈၼႆႉ တႃႇတေဢဝ်ပိူၼ်ႈ တႃႇလၵ်ႉပိူၼ်ႈ ႁႅမ်ပိူၼ်ႈ ၸႃႉၵႂႃႇ ၵၢၼ်ဢမ်ႇလီတင်းမူတ်း ဢမ်ႇႁဵတ်း။ ၵေႃႈပဵၼ် သၢမ်ၼႆႉ ဢၼ်ၸဝ်ႈၵဝ်ႇႁဵတ်းမႃး ၵၢၼ်တၢင်းလီယူႇၼၼ်ႉ ဢၼ်ႁဵတ်းမႃးၼၼ်ႉၼႃႇ ယႃႇပၼ်ႁူင်ႈပၼ်ႁၢႆ ၶုၵ်းၸႂ်ၶႂ်ႈသူပ်းၸွမ်းမၼ်းတိၵ်းတိၵ်း။ သီႇ ၼင်ႇႁိုဝ်ၵၢၼ်တၢင်းလီၵုသူဝ်ႇၸဝ်ႈၵဝ်ႇ တေၽႄႈတဵၼ်းၵႂႃႇတၢင်းၼၼ်ႉ ၵူႈၶိင်ႇၵူႈယၢမ်း ၶတ်းၸႂ်ႁဵတ်း ယႃႇပေယွမ်း။ ဢၼ်ၼႆႉ တႃႇတေ ၽြႃးပဵၼ်ၸဝ်ႈဝႃႈ ၶႂ်ႈယူႇၼိုင်ႈၵမ်ႇၽႃႇၵေႃႈ တေယူႇလႆႈယူႇၼႆၼႃႇ။ ယူႇလႆႈယူႇၼႃႇ။ ၼႆႉ ၽြႃးပဵၼ်ၸဝ်ႈ ႁဵတ်းသင်ၼႃႇ ၽြႃးပဵၼ်ၸဝ်ႈ ႁူႉသမ်ႉႁဵတ်း မၼ်းႁပ်ႉၶၢမ်ႇ ၼိယတပျႃႇတိၵ်ႈ မႄႈမၼ်းပဵၼ်သုမေႇထႃႇၼၼ်ႉၼေႃႈ။ သုမေႇထႃႇၼႆႉ ယထေးလူင်ၼေႃႈ။ ႁပ်ႉၶၢမ်ႇမႄႈမၼ်းၼၼ်ႉ ႁပ်ႉၶၢမ်ႇမႃးၼႆႉ ပူၼ်ႉမႃး 4 ဢသႅင်ႇၶေႇ 101,427 ၵမ်ႇၽႃႇ။ ၼႂ်း 4 လၢၼ်ႉဢသႅင်ႇၶေႇၼၼ်ႉ ၶဝ်ႈမႃးၶိုင်ႈၼိုင်ႈ ၸဝ်ႈတေႇမင်ႇၵလႃႇ ပဵၼ်ပုတ်ႉထၸဝ်ႈမႃး မၼ်းမီးယထေး ပိူၼ်ႈႁဵတ်းတၢင်း ၵူႈပွၵ်ႈတၢင်းဢမ်ႇလီ။ ပေႃးၶုၼ်ၼႆႉၵႂႃႇ ၽြႃးပဵၼ်ၸဝ်ႈၶဝ် ၸဝ်ႈယႂ်ႇၸဝ်ႈလူင် တေမႃးဢွၼ်ၵၼ် ၽဵဝ်ႈဢွင်ႇၵၼ် ပတ်းတၢင်း။ တီႈမီးၵူဝ်ႇမီးဢုင်ၵေႃႈ ဢဝ်လိၼ်ၵေႃႇ ဢဝ်သၢႆးသိူဝ်ႇႁႂ်ႈၼႆႉ။ မၼ်းၵႂႃႇႁၼ်ပိူၼ်ႈႁဵတ်း ပဵၼ်ၶၢႆပႃႇၼမ်ႉၸေးၸႃး ပိူၼ်ႈတိုၵ်ႉဢဝ်လိၼ်ၵေႃႇႁေ ဢဝ်သၢႆးသေ သူႁဵတ်းသင်ၼႆ လႆႈၽုၵ်ႇၸဝ်ႈတေမဵင်ႇၵလႃႇ ရႁၼ်းတႃႇသႅၼ်ၼိုင်ႈ တေၶဝ်ႈမႃးမိူင်းၼႃႇမႃးတီႈဢိူဝ်ႈၼႆ။ ၵဝ်ၵေႃႈၶႂ်ႈယႃႉႁဵတ်းဢိတ်းၼိုင်ႈဢိူဝ်ႈ။ ပိူၼ်ႈၵႂႃႇတႅၵ်ႈပၼ်ၶၢႆပႃႇၼမ်ႉၸေးၸႃး 20 ဝၢၼ်းၼႆႉ ၸဵမ်မိူဝ်ႈၵၢင်ဝၼ်းၸႃႉဢွၵ်ႇ ဢမ်ႇလိုဝ်ႈ ဢမ်ႇၵိုတ်းဢမ်ႇလိုဝ်ႈ ၶုတ်းလိၼ်မႃးၵေႃႇ ႁႂ်ႈမႃးသၢႆးသိုဝ်ႈ ၶုတ်းလိၼ်မႃးၵေႃႇ သၢႆးသိုဝ်ႈၼႃႇ 20 ဝႃးဝႆႉ။ ၸဵမ်မိူဝ်ႈၵၢင်ဝၼ်းဢွၵ်ႇ ၶွပ်ႈၶိုၼ်းၵၢင်ဝၼ်းဢွၵ်ႇလႄႈ ဢမ်ႇလပ်းဢမ်ႇၼွၼ်း။ ပေႃးၵၢင်ဝၼ်းၸမ်ဢွၵ်ႇမႃး ၸဝ်ႈပလိၵ်ႈမင်ႇၵလႃႇ ဝႃႈၼေႃႈ ဢရႁၼ်းတႃႇသႅၼ်လႆလူင်းမႃးၼႃႇ။ ပေႃးလႆလူင်းမႃး ၶိုၼ်းၸၼ်ဝႃႈၼိုင်ႈ ပေႃးဢထၵႃႇတႃႇသႃႇ မိူင်းမၢၼ်ႈၵေႃႈ ပဵၼ်ႁွင်ႈၼမ်ႉ မၼ်းၸႂ်ႈႁွင်ႈ ပဵၼ်ၼမ်ႉၸီႉၸႃႉ ပဵၼ်ၶၢႆပႃႇၼမ်ႉၸီႉၸႃႉၼႆႉ တႄႉဝႃႈ ၽြႃးၸဝ်ႈမႃးၵိုတ်းယူႇ။ ၽြႃးၸဝ်ႈသမ်ႉထၢမ်ၼႆႉ ၵိမတ်ႉထၵရေႃးႁိ ၵမ်ႇၽၢၼ်ႇတႄႉဝႃႈ မႂ်းႁဵတ်းသင်ၼႆႉ မႃးၼွၼ်းဢုပ်ႇဢုပ်ႇ ပႆႁၢဝ်တႄႉလႄႈ ၵွင်ႈလင်မႂ်း ဝႃႈၼႆ။ မၼ်းတွပ်ႇဝႃႈ ၸေၼႁံ ၵမ်ႇမံ ၵရေႃးမိ၊ ၵဝ်ၶႂ်ႈလႆႈၼိပ်ႉပၢၼ်ႇ ၶႂ်ႈပဵၼ်ပုတ်ႉထၸဵင်ႇၸဝ်ႈႁဝ်းလႄႈ ၵဝ်ၶႃႈႁဵတ်းဢေႃႈ။ မၼ်းယွၼ်း ၶႂ်ႈၼိပ်ႉပၢၼ်ႇၼႆႉ ၶႂ်ႈပဵၼ်ပုတ်ႉထၸဝ်ႈႁဝ်းလႄႈ ၵဝ်ႁဵတ်း တႆႈၶႃႈလႄႈ။ ၽြႃးၸဝ်ႈယႃႇမႃးမုင်ႈတူၺ်းၼႃႇ။ ၽြႃးၸဝ်ႈမုင်ႈတူၺ်းၼၼ်ႉ ထမ်ႇမတွပ်ႇပၢႆႈၼႆႉ ၸေၼႁံ ၵမ်ႇမံ ဝတႃႇမိ ၽိၵ်ႉၶဝေႃး ၼႆႉ။ ၽိၵ်ႉၶဝေႃး လုၵ်ႈၸၢႆးၸဝ်ႈသုမေႇထႃႇဢိူၺ်း၊ ဢႁံ ၵဝ်ပုတ်ႉထၸဝ်ႈ ဝႃႈဢွၵ်ႇသူပ်းဝႆႉ ဝႃႈဢွၵ်ႇသူပ်းဝႆႉ။ ဢႁံ ဝတႃႇမိ ၵဝ်ပုတ်ႉထ ဝႃႈဢွၵ်ႇသူပ်းၵဝ်ၸဝ်ႈဝႆႉ။ ၸေတၼႃႇ ဢၼ်ၶႂ်ႈလႆႈၶႂ်ႈပဵၼ်ၼၼ်ႉ ၵရေႃးထ ႁဵတ်းဢဝ်တႃႉ သႃႇထုလႄႈၼႃႇ။ ဢၼ်မႂ်းၶႂ်ႈပဵၼ်ၽြႃးၼၼ်ႉ တူၺ်းၵၢၼ်ၽြႃးသေ ႁဵတ်းဢဝ်တႃႉၼႆ။ ၵၢၼ်ၽြႃးပဵၼ်ယၢင်ႇ မီး 10 ပိူင်ဢိူဝ်ႈ။ ပေႃးပဵၼ်သတ်ႉထႃႇတိၵ ဢဝ်သီႇလၼႃႇမႆႈၵမ် တေႁဵတ်းယူႇသီႇၸဵင်ႇၸဵင်ႇ သိပ်းၵမ်ပၢႆ။ ပေႃးၶႂ်ႈပဵၼ်ဝိရိယထိ သတ်ႉထႃႇတိၵ ဢမ်ႇဢဝ်သီႇလၼႃႇမႆႈႁေၵမ် သမ်ႉလႆႈႁဵတ်းၵၢၼ်ၸႃႉပဵၼ်ၸဝ်ႈၽဝ်ႇ ပႅတ်ႇဢၸဵင်ႇၸဵင်ႇ သိပ်းၵမ်ပၢႆ။ ပေႃးၶႂ်ႈပဵၼ်ဝိရိယထိၵ သမ်ႉဢဝ်သတိသမႃႇထိၼႃႇမႆႈႁဵတ်း တေႁဵတ်းယူႇ 16 ဢၸဵင်ႇၸဵင်ႇ သိပ်းၵမ်ပၢႆ။ ဝိရိယဢၼ် သတိသမႃႇထိ ဢၼ်ဝႃႈ ယုပ်ႈၼေႃၽွင်းလွင်ႈ တၢင်းဢၼ်ပဵၼ်ၺၢၼ်ႇႁဝ်းႁဵတ်းလႆႈ တႅၵ်ႈတူၺ်းၵၼ်လူး။ ယုပ်ႈၼေႃၽွင်းလွင်ႈဝႃႈ ပဵၼ်သတိသမႃႇထိၼၼ်ႉ ၼႃႇၼႃႇ ဢၼ်ဢဝ်သတိသမႃႇထိၼႃႇၼႃႇႁဵတ်းၼၼ်ႉ 16 ဢၸဵင်ႇၸဵင်ႇ သိပ်းၵမ်ပၢႆၼႆႉ ပဵၼ်ၽြႃးလူး။ ဢၼ်ဢဝ်ပဵၼ်ၺၢၼ်ႇၼႃႇၼႃႇ ႁၼ်တုၵ်ႉၶ ဝႃႈတုၵ်ႉၶ ဢမ်ႇၸႂ်ႈၵဝ်ႁဵတ်းၼၼ်ႉ သီႇဢၸဵင်ႇၸဵင်ႇ သိပ်းၵမ်ပၢႆ။ ဢၼ်လႂ်ၵျႃႉ ဢၼ်လႂ်လီ ယုပ်ႈၼေႃၽွင်းၼေႃၶဝ်ႈၼေႃလီႁႃႉ ႁႂ်ႈႁူႉပွင်ႇၸႅင်ႈလႅင်းၸႂ်။ ဢၼ်ၵႂၢမ်းသိၼ်သီႇလႁႂ်ႈထႆးၶဝ်ဝႃႈ သီႇလေၼ ၼိပ်ႉပႃႇၼႃႇ ဢႃႇယၼ်ႇတိ ၶဝ်ဝႃႈၼႆ။ ပေႃးႁဝ်းမီးသိၼ်သီႇလ ႁဝ်းၵႂႃႇၼိပ်ႉပၢၼ်ႇ ၶဝ်ဝႃႈၼႆ။ ပေႃးဝႃႈမီးသိၼ်သီႇလၼႆ ၵႂႃႇၼိပ်ႉပၢၼ်ႇ ၵႂၢႆးၼႆႉ သိၼ်သီႇလ ၵျႃႉႁႂ်ႈၵူၼ်းႁဝ်း ၵျႃႉၼႃႇ ၵႂၢႆးၼႆႉ ၵျႃႉႁႂ်ႈၵူၼ်းႁဝ်း။ ၵႃႈၼႆႉ ပႃႇၼႃႇတိပၢတ်ႈ ဢမ်ႇၽိတ်း၊ ဢထိၼ်ႇၼတႃႇၼ ဢမ်ႇၽိတ်း၊ ၵႃႇမေႇသု ဢမ်ႇၽိတ်း၊ မုသႃႇဝႃႇတ ငႂႃႉငႂႃႉယၢင်ႇလဵဝ်။ သုရႃႇမေႇရယၼႆႉ ၼမ်ႉၸႄႈၼိုင်ႈၼႆႉၵမ်း မႄႈၸၢႆး ပေႃးသူတ်ႉၵိၼ် မဝ်းလိုမ်း မဝ်းတၢႆၼႆႉ ပမႃႇတလိုမ်း ၼမ်ႉမဝ်းတၢႆလိုမ်းၼၼ်ႉ ၵႂၢႆးဢမ်ႇၵိၼ်ႁေပွၵ်ႈ။ မီးၵူၼ်းႁဝ်းၵေႃႈ မိူဝ်ႈၼႆႉ ၼႂ်းၵဵင်းမႆႇ မီးၵႂႃႇၵူႈတီႈၼႃႇ ၼမ်ႉမဝ်းတၢႆလိုမ်းၼၼ်ႉ ၼမ်ၼႃႇ။ ၵိၼ်ႁေႁူၼ်ႉၵၼ် ၸၢတ်ႈသၢင်ႇၵျႃႇၼႃႇလူး မိူဝ်ႈၽုၵ်ႈမိူဝ်ႈႁိုဝ်း ၶႅၼ်းၼႃႇၼႃႇ လူဝ်ႇၼမ်ႉႁူတ်းၵၼ် ၵတ်းဢဝ်ၵႂၢမ်းၵိၼ် ၼမ်ၼႃႇ။ ၵႂၢႆးဢမ်ႇမီး။ ၵမ်းၼႆႉ သိၼ်သီႇလၼႆႉ မီးလၢႆသဵၼ်ႈ မီးႁႃႈသဵၼ်ႈ။ ၼိုင်ႈသဵၼ်ႈ ၼိုင်ႈသဵၼ်ႈ မီးဢင်ႇၵႃႇသီႇပိူင် လၵ်ႉၶၼႃႇသၢမ်ပိူင်။ ဢင်ႇၵႃႇသီႇပိူင်ၼၼ်ႉ ၼိုင်ႈ ၸႂ်ၶႂ်ႈဢဝ်မၼ်းတၢႆ၊ သွင် ႁႃၵိရိယႃႇ ၽႃႉမိတ်ႈလႅဝ်းႁွၵ်ႇ တႃႇထုပ်ႉပေႃႉမၼ်းတၢႆ၊ သၢမ် သမ်ႉဢဝ်တၢႆၸေး၊ သီႇ ပေႇၸႂ် ပေႇၸႂ်ၸူမ်းၸိူဝ်းၼႃႇ။ ၼႆႉပဵၼ်ဢင်ႇၵႃႇလၵ်ႉၶၼႃႇ ဢင်ႇၵႃႇ တႃႇတေႁပ်ႉလႆႈ ဢပျၢတ်ႈတၢင်းၽိတ်း ပႃႇၼႃႇတိပၢတ်ႈလႄႈ ဢၼ်ၵိုတ်းသီႇဢၼ်ၵေႃႈ မိူၼ်ၼၼ်ၵူၺ်းၵေႃႈ။ ၵမ်းၼႆႉႁႃႉ လၵ်ႉၶၼႃႇႁႃႉ ပဵၼ်ၼႆၼႃႇ တူဝ်ႁဵတ်း သူပ်းၸႂ်ႉ ၸႂ်မိူၼ်ၼႆႉ။ တူဝ်ႁဵတ်းၼႆႉ ႁဝ်းဢမ်ႇၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆး ႁဝ်းဢမ်ႇၵိၼ်ၼိူဝ်ႉ ႁဝ်းၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆးၼႆႉၵေႃႈ ႁဝ်းဢမ်ႇပေႃႉၵႆႇ ႁဝ်းဢမ်ႇထိုဝ်ၶေႃးၵႆႇ ႁဝ်းဢမ်ႇတႅင်းၶေႃးမူ ႁဝ်း ႁဝ်းယင်းၵိၼ်ၼိူဝ်ႉမူ။ ဢၼ်ႁဝ်းၵိၼ်ၼၼ်ႉ ပွင်ႇဝႃႈ ၸႂ်ပိူၼ်ႈတႅင်ႈမူ။ ဢၼ်ႁဝ်းၵိၼ်ၵႆႇ ၼိူဝ်ႉၵႆႇ ပွင်ႇဝႃႈ ၸႂ်ပိူၼ်ႈထိုၵ်ႇၶေႃးၵႆႇ။ ဢၼ်ႁဝ်းၵိၼ်ပႃ ပွင်ႇဝႃႈ ၸႂ်ၵူၼ်းႁႃပႃ။ ပေႃးႁဝ်းဢမ်ႇၵိၼ် ၵူၼ်းၵေႃႉၶဝ်ဢမ်ႇၵိၼ်ပႃၼႆ ၶဝ်ဢမ်ႇႁႃပႃ။ ၵူၼ်းၼႂ်းၵဵင်းမႂ်ႇႁဝ်း ၵူႈၵေႃႉ ဢမ်ႇၵိၼ်မူ မႃး မူတူဝ်ၼိုင်ႈၵေႃႈ ဢမ်ႇတၢႆ ၼႂ်းမိူင်းၵဵင်းမႂ်ႇ။ ၵူၼ်းၼႂ်းၵဵင်းမႂ်ႇႁဝ်း ၵူႈၵေႃႉ ဢမ်ႇၵိၼ်ၼိူဝ်ႉၵႆႇ ၵႆႇတူဝ်ၼိုင်ႈၵေႃႈ ဢမ်ႇတၢႆ။ ဢၼ်ၵႆႇတၢႆ မူတၢႆ ပႃတၢႆ ယွၼ်ႉပိူဝ်ႈႁဝ်းၵိၼ်ၼိူဝ်ႉ။ ၵႂႃႇလမ်းၼႆႉၼိုင်ႈ ၵၢင်ၼႂ်ၵႂႃႇတူၺ်း မီး 400-500 ၵႆႇ။ ပေႃးဝၢႆးဝၼ်းမႃး မီးယဝ်ႉ ၵႆႇတၢႆၼၼ်ႉ ၵူၼ်းဢၼ်မိူဝ်းၵိၼ်မူတ်းဢိူဝ်ႈ။ ၵူၼ်းဢၼ်ၸႂ်ႉ သူပ်းၸႂ်ႉၼၼ်ႉ ဢဝ်ၵႆႇတၢႆ ဢဝ်မိူဝ်းၵိၼ်ၼိူဝ်ႉ။ ပေႃးၶဝ်ဢမ်ႇၵိၼ် ၽႂ်လႆႈဢဝ်တၢႆ ပိူၼ်ႈဢမ်ႇၵူဝ်သုမ်းၼႄငိုၼ်း ၵႆႇလႆႈမႃးလၢႆၵေႃႈ ဢမ်ႇၸႂ်ႈ။ ၼႆႉ ၶဝ်ဝႃႈ သူပ်းၸႂ်ႉ တူဝ်ႁဵတ်း သူပ်းၸႂ်ႉ ဢၼ်ၵိၼ် ၸႂ်မိူၼ်ၼႆႉ ၶႂ်ႈၵိၼ်ၼိူဝ်ႉၵႆႇ သမ်ႉဢဝ်ငိုၼ်းၵႂႃႇပၼ်ၵူၼ်းၶႃႈၵႆႇ ၵူၼ်းၶႃႈၵႆႇ ဢမ်ႇၶႂ်ႈငိုၼ်း ထိုဝ်ၶေႃးၵႆႇပၼ် ၸႂ်မိူၼ်ၼႆႉ ၵႂၢႆးဢမ်ႇမီး ၵႂၢႆးဢမ်ႇႁဵတ်းၼႆႉၼႃႇ။ ဢင်ႇၵႃႇသီႇပိူင်ၼႆႉ ဢင်ႇၵႃႇသီႇပိူင်ၵေႃႈ ၵႂၢႆးဢမ်ႇၽိတ်း လၵ်ႉၶၼႃႇသၢမ်ပိူင်ၵေႃႈ ၵႂၢႆးဢမ်ႇၽိတ်း။ ပွင်ႇဝႃႈ သီႇသီႇလၵူၼ်းႁဝ်းၼႆႉ ၺႃးမီးၵႂၢႆးယဝ်ႉဢိူဝ်ႈၼႃႇ ၺႃးမီး သိၼ်ၵႂၢႆး ၺႃးမီးသိၼ်ၽီဢိူဝ်ႈ သီႇသီႇလၵႂၢႆးၼႆႉၼႃႇ ၺႃးမီးၽီ ႁဵတ်းႁိုဝ်ၺႃးမီးၽီလႃႇၼႆ ၵႂၢႆးဢွၵ်ႇႁႃၵိၼ်ၼိူဝ်ႉၵၢင်ဝၼ်းမႃး ယဵပ်ႇမူတ်ႉပူၵ်ႇမႅင်းတႃလၢႆႁဵင်ၵေႃႈ ဢမ်ႇႁူႉ ဢမ်ႇႁူႉ။ မိူင်းၽီဢႃႈ မီးမူတ်ႉမီးပူၵ်ႇ မီးမႅင်းမႅင်း ၵႂႃႇတၢင်းလႂ်ပႆတၢင်းလႂ် ဢမ်ႇယဵပ်ႇမူတ်ႉ ယဵပ်ႇပူၵ်ႇ ယဵပ်ႇမႅင်း။ သိၼ်ၵူၼ်းသမ်ႉၵႂႃႇပဵင်းၼႂ်းသိၼ်ၽီဢိူဝ်ႈ၊ သိၼ်ၽီၵျႃႉသိၼ်ၵႂၢႆးဢိူဝ်ႈ၊ သိၼ်ၵႂၢႆးဢမ်ႇပဵင်းၼႂ်းသိၼ်ၽီဢိူဝ်ႈ။ ၼိုင်ႈ ၵူၼ်းဢမ်ႇပဵင်းလႆႈၵႂၢႆး၊ သွင် ၵႂၢႆးဢမ်ႇပဵင်းလႆႈၽီဢိူဝ်ႈ။ သိၼ်ၽီၼႆႉ ၺႃးမီးသိၼ်သၢင်ဢိူဝ်ႈ။ ႁဵတ်းႁိုဝ်ယၢၼ်ၼႃႇ မီးတူဝ်ပေႃႈတူဝ်မႄႈ မီးယိင်းမီးၸၢႆးဢိူဝ်ႈ ၸၢင်ႈၽိတ်းၵၢမ်ႇယေႇသုဢိူဝ်ႈ။ မိူင်းသၢင်ၼၼ်ႉ ဢမ်ႇမီးတူဝ်ပေႃႈတူဝ်မႄႈ ႁွင်ႉဝႃႈ ၼႃႈပူင်းလိၼ်။ ၸႂ်ၵူၼ်းယိင်းၵေႃႈဢမ်ႇမီး ၸႂ်ၵူၼ်းၸၢႆးၵေႃႈဢမ်ႇမီးဢိူဝ်ႈ ဢမ်ႇမီး။ မုၼ်ၸဝ်ႈလူင်ပႃးၼႆႉ မိူင်းမၢၼ်ႈ တႅမ်ႈလိၵ်ႈၵတ်ႉၶႅၼ်ႇၼႃႇ ၸဝ်ႈသႃႇလူင် ဢုၸၼၵ တႅမ်ႈလိၵ်ႈၼႂ်းလိၵ်ႈၵၼ်ဝႃႈ မိူင်းသၢင်ၼႆႉ ၵူၼ်းယိင်းၶဝ် ဢမ်ႇၵႂႃႇပဵၼ်လႆႈ မၼ်းဝႃႈၼႆ။ ပႃးမၼ်းၸဝ်ႈ ဢမ်ႇၵႂႃႇပဵၼ်လႆႈ၊ မႄႈယိင်းၵေႃႈ ဢမ်ႇၵႂႃႇပဵၼ်သင်၊ ၵူၼ်းၸၢႆးၵေႃႈ ဢမ်ႇၵႂႃႇပဵၼ်သင်။ ပေႃးပဵၼ်ၼႃႈပူင်းၼိုင်ႈ ဢမ်ႇမီးၸႂ်ၵူၼ်းယိင်းၵူၼ်းၸၢႆး ဢမ်ႇမီးၵႂႃႇပဵၼ်လႆႈ မိူင်းသၢင်ၼၼ်ႉ။ ပႃးတင်းမၼ်းၸဝ်ႈ မၼ်းၸဝ်ႈ ၽူႈတူၺ်းမၼ်းၼႃႇ ပႃးတင်းမၼ်းၸဝ်ႈ။ သိၼ်ၽီဢမ်ႇပဵင်းဢသင် ၵွပ်ႈပိူဝ်ႈဢမ်ႇမီးတူဝ်ပေႃႈတူဝ်မႄႈ ပဵၼ်ၼႃႈပူင်းၼိုင်ႈဝႆႉ။ ၸႂ်ယိင်း ၸႂ်ၵူၼ်းယိင်းဢမ်ႇမီး ၸႂ်ၵူၼ်းၸၢႆးဢမ်ႇမီး၊ ၸႂ်ၵႃႇမၵူၼ်းယိင်းဢမ်ႇမီး ၸႂ်ၵႃႇမၵူၼ်းၸၢႆးဢမ်ႇမီး၊ မီးၸႂ်လူႇပႃႉ လူႇပႃႉၶဝ်ဝႆႉ။ ၸင်ႇဝႃႈ သိၼ်ၽီဢမ်ႇပဵင်းသိၼ်သၢင်ၼႆႉ၊ သိၼ်သၢင်ဢမ်ႇပဵင်းသိၼ်ဢရိယႃႇ။ ဢရိယႃႇၸဝ်ႈ မီးလၢႆၸဝ်ႈ မီး 12 မီး 12 ၸဝ်ႈ။ တင်းမူတ်းမီး 12။ မၵ်ႉၵဢႃႇၸႃႇရၼႆႉ ပေႃးဢဝ်ၵႂၢမ်းမၢၼ်ႈမႃး လွင်းမၵ်ႉ မၵ်ႉမီးသီႇမၵ်ႉ လွင်းမၵ်ႉသီႇၵေႃႉၼႆႉ ပေႃးဢဝ်ၵႂၢမ်းတႆးဝႃႈ ၵႅမ်မၵ်ႉ ၵႅမ်မၵ်ႉ ပေႃးၵႅမ်မၼ်းတူၵ်းၵေႃႈ ပဵၼ်မၵ်ႉ ၵႅမ်မၵ်ႉ ၼေႃႇမၵ်ႉၼႆႉ ပေႃးၼေႃႇ ပေႃးၼေႃႇပဵၼ်မႆႉၼႆႉ ၵႅမ်မၵ်ႉ ပေႃးမၵ်ႉဢၼ်တူၵ်းၵေႃႈ ပဵၼ်မၵ်ႉၼႆႉ ႁွင်ႉဝႃႈ ၵႅမ်မၵ်ႉ ၼေႃႇမၵ်ႉၼႆႉ။ ဢၼ်ၶဝ်ဝႃႈ လွင်း ဢၼ်သင်ႇလွင်း သင်ႇလွင်း မိူင်းထႆးၼၼ်ႉ ဢဝ်ၶီႇၶေႃးၶဝ်ၼၼ်ႉ ၵႃႈယွပ်ႇလႄႇ လႆႈဝဵင်းၵဵင်းမႂ်ႇၼၼ်ႉ မၼ်းၸႂ်ႈဢွင်ႇ သင်ႇလွင်း ဢမ်ႇၸႂ်ႈ။ သင်ႇပဵၼ်ၵႂၢမ်းမၢၼ်ႈဢိူဝ်ႈ၊ လွင်းပဵၼ်ၵႂၢမ်းမၢၼ်ႈဢိူဝ်ႈ၊ ပွႆးပဵၼ်ၵႂၢမ်းမၢၼ်ႈ၊ မၢၼ်ႈပႅတ်ႈတႆးၵဵပ်း၊ ဢမ်ႇႁူႉလႄႈႁဵတ်း ပရမမ်ႇၵတ ဢငိုဝ်ႈ ပေႃးဝႃႈၼႆယဝ်ႉဢိူဝ်ႈ ၼေႃႈ။ သဵင်ႈငိုၼ်း ဢၢၼ်ႇႁူဝ်လၢၼ်ႉႁူဝ်သႅၼ်မၼ်း၊ ဢၢၼ်ႇႁူဝ်လၢၼ်ႉႁူဝ်သႅၼ်မၼ်းၼႆႉ မၼ်းမႃးဢဝ်ၼိူဝ်ႉသီႇၼိူဝ်ႉမူ လဵင်ႉၵူၼ်းမိူင်းၵူၼ်းထႆးၶဝ် ၼႂ်းမိူင်းၵဵင်းမႂ်ႇ။ ထမ်ႇမၵေႃႈ ႁဵတ်းၼႄထႆး၊ ထၢင်ႇဝႃႈ ထႆးၶဝ်ဢမ်ႇပဵၼ်ၼႆၸိုင်မၼ်း ထႆးဢမ်ႇမီးငိုၼ်း ဢမ်ႇပဵၼ်လႆႈ ပွင်ႇဝႃႈၼႆၼၼ်ႉၼႃႇ။ ထႆးဢၼ်မီးၼႂ်းမိူင်းၵဵင်းမႂ်ႇ ၵေႃႉလဵဝ်ဝႆႉ ႁဵတ်းပွႆးသၢင်ႇလွင်း ပဵၼ်လၢၼ်ႉၵေႃႈလႆႈ ငိုၼ်းၶဝ် ဢမ်ႇၸႂ်ႈ။ ႁဵတ်းသင်ၶဝ်ဢမ်ႇႁဵတ်းဢႃႈၼႆ မၼ်းၸႂ်ႈၵႂၢမ်းၶဝ် ၶဝ်ဢမ်ႇႁဵတ်းဢိူဝ်ႈ။ မၼ်းလုၵ်ႉၵႂၢမ်းမၢၼ်ႈမႃး။ မၢၼ်ႈႁဵတ်းသင် မၢၼ်ႈႁဵတ်းပွႆးသၢင်ႇလွင်း ႁႂ်ႈႁူႉ သၢင်ႇ ၵႂၢမ်းမၢၼ်ႈ ၸဝ်ႈၼႆႉ လွင်းႁႂ်ႈမႃးၼေႃႇၵႅမ်ၼႆႉ ပွႆးႁႂ်ႈမႃးပၢင်ၵိၼ်လဵင်ႉ ပဵၼ်ၵႂၢမ်းမၢၼ်ႈၼႆႉ။ ႁဵတ်းသင်မၢၼ်ႈႁဵတ်း ၶၢမ်ႇသဵင်ငိုၼ်းသဵင်တွင်းႁဵတ်း မၢၼ်ႈပဵၼ်ၵိူဝ်ႇ ငိူဝ်ႈ မၢၼ်ႈလၵ်းၵိူဝ်ႇ မီးႁဝ်းၵႂႃႇၵိူဝ်ႇ ႁဵတ်းသင်မၢၼ်ႈလၵ်း မႃးၼႂ်းမိူင်းသႃႇၼႃႇ ၸႃႉႁွတ်ႈထိုင်မႃးမိူင်းမၢၼ်ႈ 800 ပီဢိူဝ်ႈ။ တင်ႈတႄႇ 800 ပီမႃးၼႆႉၸိုင် ၼႂ်းမိူင်းမၢၼ်ႈ တေႃႇႁွတ်ႈထိုင် ပေႃႈမုၼ်ထီး တင်းတၼ်းယႃးဢိူဝ်ႈၼႃႇ ၵျွင်းသွၼ်လိၵ်ႈ ႁူင်းႁဵၼ်းဢိူဝ်ႈ မီးၸွမ်းဝၢၼ်ႈ ၸွမ်းဢိူင်ႇ ၸွမ်းဝဵင်း ဢမ်ႇမီး။ ပေႃးဢမ်ႇၵႂႃႇယူႇၵျွင်းမုၼ် ၸဝ်ႈဝႃႈ တိုၼ်းဝႃႈ မေႃလိၵ်ႈ မႄႈယိင်းမေႃလိၵ်ႈ ဢၼ်ဝႃႈ တိုၼ်းဢမ်ႇမီး ပႃးတင်းမႄႈပေႃႈမုၼ်ဢိူဝ်ႈ မေႃလိၵ်ႈ။ ႁဵတ်းသင်မႄႈမေႃလိၵ်ႈ မၼ်းမီးႁူင်းႁဵၼ်းဝႃႈၼေႃႈ မေႃလိၵ်ႈ။ ပေႃႈမုၼ်ထီးၵေႃႈ မေႃလိၵ်ႈ ႁဵတ်းသင်မၼ်းမေႃလိၵ်ႈ မၼ်းလႆႈယူႇၵျွင်းမုၼ်ၸဝ်ႈဢိူဝ်ႈ။ မၢၼ်ႈဝႃႈ ၵလေး ၸိတ်ႉတ ၸိတ်ႉၶျိၼ်ႇယေး ၶျိၼ်ႇပျူႇပွႆႇ ၵႂၢမ်းမၢၼ်ႈၼႆႉၼႃႇ။ ၵႂၢမ်းပႄႇဝႃႈ ၵိၵ်းၸႂ်လုၵ်ႈဢွၼ်ႇ လဵင်ႉဝူဝ်းၵႂၢႆး လဵင်ႉမူ မူၵ်းၽွင်လိၼ် လႄႈ ႁဵတ်းသၢင်ႇၼႆႉ ႁဵတ်းသၢင်ႇလွင်းၼႆႉ ၵူမ်ႈလဵၼ်ႈမူ မူၵ်းၽွင်လိၼ် ပေႃးလုၵ်ႈဢွၼ်ႇၼၼ်ႉ ၵႂႃႇယူႇၵျွင်းမုၼ်ၸဝ်ႈၼၼ်ႉ မေႃလိၵ်ႈမႃးယဝ်ႉၼႆႉ 1 ပီ မေႃႁေႃးလူင်း မေႃဢၢၼ်ႇ မေႃလၢတ်ႈ မေႃသွၼ်ၼႃႇ။ ၶဝ်ဢဝ်လုၵ်ႈဢွၼ်ႇၶဝ် ၵႂႃႇႁဵတ်းႁၢင်ႈၽၢင် ႁႂ်ႈလုမ်းမုၼ်ပၵ်းမွၵ်ႇ မွၵ်ႇၵေႃႈ ပိူၼ်ႈပၵ်းငိူင်ႈၼင်ႇတႆး တႆးပၵ်း ပၵ်းၵေႃႈ ပဵၼ်ယုမ်ႇဝႆႉ မွၵ်ႇၵေႃႈ ပၵ်းလူင်သွင်လူင်ဝႆႉ မွၵ်ႇငႃးၸၢင်ႉသွင်လူင်ၼဵပ်း လူင်းၽၢႆႇၶႂႃ တႆးငိူင်ႈပၵ်းပဵၼ်ယုမ်ႇဝႆႉ ၵေႃႈႁူဝ်မၼ်းၼၼ်ႉၼႃႇ ပဵၼ်ယုမ်ႇမွၵ်ႇဝႆႉ တႃႇလီၵူဝ်ပဵၼ်ၶဝ်ၼၼ်ႉၼႃႇ။ တႃႇလီၵူဝ်ပဵၼ်ၼႃႇ မဵဝ်းၼၼ်ႉ ပတမ်ႇၵတႃႇဢႃႇ။ ပေႃးႁႂ်ႈၼၼ်ႉၼႃႇ ၸိုင် လုၵ်ႈဢွၼ်ႇၼႆႉ ၶႂ်ႈၵႂႃႇယူႇၵျွင်း ပေႃးဝႃႈ ဢၢႆႈၼႆႉ ပေႃးလႆႈၼႆႉ ဢၢႆႈမိူဝ်ႈယူႇၵျွင်းမႃး ပိူၼ်ႈလႆႈႁဵတ်းသၢင်ႇလွင်းၶီႈၶေႃးၼႆႉ ၼႆဝႆႉ လုၵ်ႈဝူၼ်ႉၼႆႉ ၼၢင်းသၢဝ်ၶဝ် လႆႈၸွမ်းၼင်ႇမႃးၶွႆႈဢႃႈၼႆႉ လုၵ်ႈဢွၼ်ႇၶႂ်ႈၵႂႃႇယူႇၵျွင်း ပေႃးယူႇၵျွင်းမေႃလီၵေႃႈၼႃႇ။ မိူဝ်ႈလဵဝ်ၼႆႉ ပေႃးဝၼ်းထီႉယူႇမႃး မိူင်းမၢၼ်ႈၼႆႉ ၶၢဝ်းတၢင်း 12 ပီ ဢမ်ႇႁတ်းပွႆးသၢင်ႇလွင်းသေပွၵ်ႈ။ ႁဵတ်းသင်ဢႃႈ မၢၼ်ႈႁဵတ်း မၢၼ်ႈလႆႈငိူဝ်ႈ ငိူဝ်ႈ လၵ်ႉဢိူဝ်ႈ သုမ်းငိုၼ်းသုမ်းတွင်းလၢႆ ၵွႆးဢဝ်လုၵ်ႈဢွၼ်ႇၵႂႃႇၶီႈၼုၵ်း ယဵဝ်ႈၼုၵ်းသၢင်ႇၵၢၼ်း 5, 6, 7 ဝၼ်း ပေႃးဝႃႈ ၵႂႃႇဢီးႁူဝ်လုၵ်ႈဢွၼ်ႇႁဝ်း ၵႂႃႇငၢႆႈငၢႆႈဝႆႉၼၼ်ႉ ထၢင်ႇႁႂ်ႈပဵၼ်ၵုသူဝ်ႇ ပဵၼ်လၢႆးပႅတ်ႈတၢင်းၽိတ်းၼႆႉ မၢၼ်ႈလၵ်ႉဢိူဝ်ႈ။ ႁဝ်းမႃးထၢင်ႇဝႃႈ ငိူဝ်ႈပဵၼ်ႁဵတ်းပႃးသၢင်ႇလွင်း လၵ်ႉၼႃႇမၢၼ်ႈ ႁႂ်ႈသၢင်ႇႁဵတ်းဢႃႈ ၵျွင်းသွၼ်လိၵ်ႈ မီးၵႂႃႇၵူႈဝၢၼ်ႈၵူႈဢိူင်ႇၵူႈယွင်ႈဢဝ်ၼႃႇ ၵူႈမေႃလိၵ်ႈၵၼ်ဝႃႈ မီးဢဝ်ၼႃႇ။ ၼႂ်းႁွင်ႈဢၼ်လွင်းဢၼ်ၼႆႉ ၵမ်းၼႆႉ ဢရိယႃႇ ႁႂ်ႈမၼ်းမီးလွင်းၼႆႉ မီးလွင်း လွင်းသီႇလွင်း မၢၵ်ႇသီႇမၢၵ်ႇ မၢၼ်ႈဝႃႈၽူဝ်ႇ တႆးဝႃႈၽူဝ်ႇ ထႆးဝႃႈၽူၼ် တႆးဝႃႈၽၼ်ၼႆၼၼ်ႉ မၢၼ်ႈဝႃႈၽူဝ်ႇ ဢဝ်ဢႁဵတ်းဢု ဢဝ်လၽႅတ်း ၶဝ်ဝႃႈၽူၼ်ၼႆ။ တႆးႁဝ်းၼႆႉ မီး ၸွမ်းၼင်ႇပၵတိပိူင်မၼ်းၼႆႉ ၽရၼႆႉ ဢဝ်ၽၽႅတ်း ၽၼ်ၼႆႉ ပွင်ႇၵႂၢမ်းတႆးႁဝ်းၼႃႇ ၽၼ်ၼႆႉ ပႃႇလိလူးၼႃႇ ၶဝ်ၵေႃႈပႃႇလိလူး။ ၽၼ်ၼႆႉ ပွင်ႇဝႃႈ ၽွၼ်းလီဢၼ်လႆႈႁဵတ်း ဢၼ်ႁဝ်းႁဵတ်းမႃးၼႃႇ ႁဵတ်ႇၼၼ်ႉ မၢႆဝႃႈ လွင်ႈတၢင်းဢၼ်ပဵၼ် ႁွင်ႉဝႃႈႁဵတ်ႇဢေႃႈ။ ႁေႇတုပၸ်ႉၸယေႃး လွင်ႈတၢင်းတႃႇတေဢၼ်ပဵၼ်ၵႂႃႇတၢင်းၼႃႈၼႆႉ ၽလၼႆႉ ၽလၽၼ်ၼၼ်ႉဝႃႈ ဢၼ်ႁပ်ႉဢဝ်လွင်ႈတၢင်းဢၼ်ႁဵတ်းမႃးၼၼ်ႉ ၽွၼ်းလီမၼ်းၼႆႉ ဢၼ်ႁဝ်းမႃးႁဵတ်းၼႆႉ ပဵၼ်လွင်ႈဢၼ်ၼႆႉၼႃႇ၊ လွင်ႈၼႆႉပဵၼ်သင်လႃႇၼႆ ဢဝ်တၢင်းၺၢၼ်ႇသမႃႇတိၵိ တူၺ်းႁၼ်တုၵ်ႉၶၸဵတ်ႈၸႃႇ ႁွင်ႉဝႃႈ တတ်ႉသၼၵိတ်ႉၸ။ ဢဝ်ပၺ်ႇၺႃႇၺၢၼ်ႇသမႃႇသင်ႇၵပ်ႉပ ႁူႉဝႃႈ တုၵ်ႉၶၸဵတ်ႈၸႃႇ ၶႃႈတေယိပ်းၵႅတ်းလူင်လႄႈ ဢမ်ႇၸႂ်ႈၵဝ်ပဵၼ်ဢရတ်ႉတ ႁွင်ႉဝႃႈ ၽႃႇဝၼႃႇၵိတ်ႉၸ။ သွင်ဢၼ်ၼႆႉ ႁွင်ႉဝႃႈ လွင်ႈမၵ်ႉဢဝ်ဢိူဝ်ႈၼႃႇ။